မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉတႆးၶႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆး လႄႈ ယူႇၼႂ်းမိူင်းၸိုင်ႈထႆးၼႆႉၼေႃႈ။ ၶမ်ႈၶိုၼ်းၼႆႉၼႆႉၼေႃႈ မႃးႁူပ်ႉမႃးၺႃးၵၼ် တၢင်းၶၢဝ်ႇ တႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 27 လိူၼ်ထီႉ 10 2019 ၶႃႈ။ ၶၢဝ်းယၢမ်း 10 မူင်းပၢႆၼႆႉၼေႃႈ ၼႂ်းၸိုင်ႈထႆး ၶမ်ႈၶိုၼ်းၼႆႉၼႆႉၼေႃႈ မႃးႁူပ်ႉမႃးၺႃးၵၼ် တၢင်းၶၢဝ်ႇ တႆးယွတ်ႈၼုမ်ႇ ၶမ်ႈၶိုၼ်းၼႆႉၼႆႉ လၢႆးၵၢၼ် ပုၵ်ႉတႆးတိုၼ်ႇၼႆႉၼေႃႈ ၵေႃႈဢွၼ်ပီႈၼွင်ႉတႆးႁဝ်းၶႃႈ မႃးထွမ်ႇၵၢၼ်ဝၢၼ်ႈၵၢၼ်မိူင်း ၵႂႃႇၸွမ်းၵၼ်ထႅင်ႈၼႆႉၼေႃႈ။ ဢေႃႈၶႃႈ ႁူဝ်ၶၢဝ်ႇၶေႃႈထီႉၼိုင်ႈၼႆႉၶႃႈ ဢၼ်ၼၼ်ႉမႃးတူၺ်း ပႃႇတီႇႁူဝ်သိူဝ်ၼႆႉၼေႃႈ SNLD ပဵၼ်ၽႂ်လုၵ်ႉတီႈလႂ်မႃး ၵေႃႇတင်ႈမႃးမိူဝ်ႈပီ ၽေႃးသေႃး လႂ်ၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ မႃးလဵပ်ႈႁဵၼ်းၵႂႃႇၸွမ်းၵၼ်ၼႆႉၶႃႈၼေႃႈ။ မိူဝ်ႈဝႃး ဝၼ်းထီႉ 26 လိူၼ်ထီႉ 10 2019 ၶႃႈ ပႃႇတီႇႁူဝ်သိူဝ်ၼႆႉၼေႃႈ ဢၼ်ၸႂ်ႉၸိုဝ်ႈပဵၼ်တၢင်းၵၢၼ်ဝႃႈ ငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆးၼႆႉၼေႃႈ လႆႈၶွတ်ႇၽွတ်ႈၵေႃႇတင်ႈမႃး ၶွပ်ႈၶူပ်ႇ 31 ပီတဵမ်ၶႃႈ ပီႈၼွင်ႉၽူႈပၼ်ႁႅင်း။ ပႃႇတီႇၵၢၼ်မိူင်းၼႆႉၵေႃႈ ၵေႃႇတင်ႈမႃးမိူဝ်ႈပီ 1998 လိူၼ်ဢွၵ်ႇထူဝ်ႇပႃႇ 26 ဝၼ်းၼႆႉၼေႃႈ လွင်ႈတၢင်းပဵၼ်မႃး ပႃႇတီႇႁူဝ်သိူဝ်မိူဝ်ႈပီ 1998 1988 ၼႆႉၼေႃႈ မိူင်းမၢၼ်ႈပတ်းပိုၼ်ႉ ဢွၼ်ၵၼ်လုၵ်ႉႁိုၼ်သၢၼ်ၶတ်း ၶႂၢမ်းၶတ်းလွၵ်း ပိူင်ၸဝ်ႈဢႃႇၼႃႇၵၢၼ်မိူင်း မသလၶဝ် ဢၼ်တပ်ႉသိုၵ်းမၢၼ်ႈယူႇၽၢႆႇလင် ၸုမ်းမသလၶဝ်ၼႆႉ ပဵၼ်ၸုမ်း ဢၼ်ၸုမ်းၸွမ်သိုၵ်းလူင်ၼေႇဝိၼ်း ဢွၼ်ႁူဝ် ယိုတ်းဢႃႇၼႃႇမႃး ၸဵမ်မိူဝ်ႈ 1962 သေ ယိပ်းၵုမ်ဢႃႇၼႃႇမႃး တေႃႇထိုင်ပီ 1988 ၼႂ်းၶၢဝ်းတၢင်း တင်းႁိုင်ၼႆႉၼေႃႈ ၵူၼ်းမိူင်း ၶၢတ်ႈႁၢမ်းသုၼ်ႇလႆႈသုၼ်ႇပဵၼ် ၸၢဝ်းၶိူဝ်း ၶႅၼ်းႁႃ ဢမ်ႇမီးဢမ်ႇႁၼ်ၼႆႉၼေႃႈ ဢမ်ႇမီးလွင်ႈၽဵင်ႇပဵင်းထမ်း လႄႈ ႁဵတ်းႁႂ်ႈ ၵူၼ်းဝၢၼ်ႈၵူၼ်းမိူင်း တုၵ်ႉယၢၵ်ႈၽၢၼ်ၵိၼ်းလိူဝ်သေၵဝ်ႇ ၸင်ႇပဵၼ်မႃး ငိုၼ်းၼဵၼ်ၵဝ်ႉငဝ်ႈ ၵၢၼ်လုၵ်ႉၶိုၼ်ႈၼႄၵၢင်ၸႂ် မိူဝ်ႈၼႂ်းပီ 1988 ၼၼ်ႉယဝ်ႉ။ ပေႃးဝႃႈ ပေႃႈမႄႈၵူၼ်းမိူင်း ပတ်းပိုၼ်ႉ လုၵ်ႉၶိုၼ်ႈၼႄၵၢင်ၸႂ်ယဝ်ႉၵေႃႈ ပႃႇတီႇမသလ ပုတ်းပင်း တူၵ်းၵႂႃႇသေ ဝၢၼ်ႈမိူင်းသုၵ်ႉယုင်ႈ ဢူၼ်ႈမေႃးႁၢဝ်ႈႁႅင်း။ ထိုင်မႃးလိူၼ်သႅပ်ႇထႅမ်ႇပႃႇ 18 ဝၼ်း ယူႇတီႈတပ်ႉသိုၵ်းမၢၼ်ႈ ဢၼ်ၸွမ်သိုၵ်းလူင်ၸူဝ်းမွင်ႇ ဢွၼ်ႁူဝ်ၼၼ်ႉ ဢွၼ်မႃးၽွတ်ႈတင်ႈပဵၼ်ၶိုၼ်း ၼဝတသေယဝ်ႉ ႁုပ်ႈယိုတ်းဢႃႇၼႃႇၸိုင်ႈမိူင်းထႅင်ႈၵမ်းၼိုင်ႈ။ ဝၢႆးၼၼ်ႉ ဢမ်ႇႁိုင်လၢႆဝၼ်း ၵွႆးထိုင်မႃးလိူၼ်သႅပ်ႇထႅမ်ႇပႃႇ 27 ဝၼ်း ၶဝ်ပိုၼ်ၽၢဝ်ႇဢွၵ်ႇမႃး ၵူၺ်းလွႆးၵၢၼ်လိူၵ်ႈတင်ႈ ၵူၼ်းမိူင်းၸိူဝ်းဢၼ် ဢိုပ်းယၢၵ်ႈမႃး ၵဵဝ်ႇလူၺ်ႈလွင်ႈႁဵတ်းလွင်ႈသၢင်ႈ ၵူၼ်းမိူင်းၼၼ်ႉ မီးသုၼ်ႇ ပိူဝ်ႈတႃႇၽွတ်ႈႁႅၼ်းမူႇၸုမ်းသေ ၵေႃႇတင်ႈပႃႇတီႇ ၽႂ်မၼ်း။ တႄႇဢဝ်ၼၼ်ႉမႃး ၸုမ်းၸၢဝ်းၶိူဝ်းတႆး ၸိူဝ်းမီးယူႇဝဵင်းလူင်တႃႈၵုင်ႈ ၸင်ႇၵႂႃႇမိူဝ်းထူပ်းၵၼ်တီႈၼိုင်ႈ တီႈႁိူၼ်းလုင်းၸၢႆးတႅတ်ႉပုၼ်းသေ ဢုပ်ႇဢူဝ်းလႆႈၸႂ် တူၵ်းလူင်းၵၼ် ၵေႃႇပဵၼ်မႃး ပႃႇတီႇႁူဝ်သိူဝ် SNLD ၼႆႉၼေႃႈၶႃႈ။ ၵွၼ်ႇပႆႇပဵၼ်မႃး ပႃႇတီႇႁူဝ်သိူဝ်ၼၼ်ႉၼႃႇ မိူဝ်ႈလိူၼ်သႅပ်ႇထႅမ်ႇပႃႇ 18 ဝၼ်းၼႃႇ မိူဝ်ႈယၢမ်းပွတ်းၼႂ်ၼၼ်ႉၼႃႇ ၵူၼ်းလူင်တႆး ဢၼ်မီးၼႂ်းဝဵင်းလူင်တႃႈၵုင်ႈၼၼ်ႉၼႃႇ ႁူပ်ႉထူပ်းဢုပ်ႇဢူဝ်းၵၼ် တီႈႁိူၼ်းလုင်းၸၢႆးတႅတ်ႉပုၼ်း ၽွမ်ႉလႆႈၸႂ်ၵၼ်ၼႃႇ ၽွတ်ႈႁႅၼ်းမူႇၸုမ်း သႃမၵ်ႉၶီႇၸိူဝ်ႉၸၢတ်ႈတႆး သႅၼ်းသမၵ်ႉၵ ၼႆႉၼေႃႈ ႁူဝ်ပဝ်ႈပဵၼ်လုင်းၸၢႆးတႅတ်ႉပုၼ်း ၽူႈၼမ်းၼႂ်းပိုၼ်းပဵၼ်ၸဝ်ႈၶုၼ်ထုၼ်းဢူး။ မိူဝ်ႈမႃးႁူပ်ႉထူပ်းဢုပ်ႇဢူဝ်းၵၼ် တႄႇပႃး ၸၢႆးၼုတ်ႉ တွၵ်ႇတိူဝ်ႇ ၸၢႆးသၢင်ႇဢၢႆႈ လုင်းၸၢႆးဢၢႆႈပဝ်း ၶဝ်ၸိူဝ်းၼႆႉ။ ၵူၺ်းၵႃႈ ၼႂ်းဝၼ်းၼၼ်ႉ မႅၼ်ႈဝၼ်းလဵဝ်ၵၼ် တင်းၸွမ်သိုၵ်းလူင် ၸူဝ်းမွင်ႇၼႆႉၼေႃႈ ၶိုၼ်ႈယိုတ်းဢႃႇၼႃႇသေ ပိုၼ်ၽၢဝ်ႇဝႃႈ ၼႃႈၵၢၼ် တၢင်းမိူင်း တင်းမိူင်းပတ်းပိုၼ်ႉ တင်းသဵင်ႈၼႆႉ ယူႇတီႈၸုမ်းၼဝတ ႁုပ်ႈငမ်းယိုတ်းဝႆႉတင်းမူတ်းယဝ်ႉ။ ၸိူဝ်းဢၼ်ၼႄၵၢင်ၸႂ်ၵေႃႈ ႁႂ်ႈၵိုတ်းယိုတ်း တေဢမ်ႇလႆႈလုၵ်ႉၶိုၼ်ႈၼႄၵၢင်ၸႂ်ယဝ်ႉ ဝႃႈၼႆ။ မိူဝ်ႈၽွင်းၼၼ်ႉ ၵူၼ်းမိူင်းၸိူဝ်းလုၵ်ႉၽိုၼ်ႉၼႄၵၢင်ၸႂ် ၵမ်ႈၽွင်ႈၵေႃႈ ထုၵ်ႇတီႉၺွပ်း။ ၸုမ်းသမၵ်ႉၶီႇၸိူဝ်ႉၸၢတ်ႈတႆး ဢၼ်တင်ႈမႃးမိူဝ်ႈပွတ်းၼႂ် မိူဝ်ႈပႆႇယိုတ်းဢႃႇၼႃႇၼၼ်ႉၵေႃႈ မိူၼ်တင်းဝႃႈ လႆႈလူႉပင်းၵႂႃႇဝၼ်းလဵဝ် ၼၼ်ႉၵမ်းလဵဝ်ၼႃႇၼေႃႈ။ ထိုင်မႃး သႅပ်ႇထႅမ်ႇပႃႇ 27 ဝၼ်းၼႃႇ ပေႃးၸုမ်းၼႃႈဢၽႃႉၼႆႉၼေႃႈ ပိုၼ်ၽၢဝ်ႇဢွၵ်ႇမႃး မၢႆမီႈၵၢၼ်လိူၵ်ႈတင်ႈယဝ်ႉ မၢႆမီႈၵၢၼ်ၵေႃႇၽွတ်ႈႁဵတ်းပႃႇတီႇ ပၢႆးမိူင်းၸိူဝ်းၼႆႉယဝ်ႉၵေႃႈ ၽူႈယႂ်ႇၵူၼ်းလူင်တႆး ၸိူဝ်းၵေႃႇတင်ႈပႃႇတီႇပၢႆးမိူင်း ပႃႇတီႇႁူဝ်သိူဝ် SNLD ဝၢႆးသေၶွတ်ႇၽွတ်ႈ ပႃႇတီႇယဝ်ႉဝႃႈ ပႃႇတီႇႁူဝ်သိူဝ်ၼႆႉ ၶဝ်ႈၶႄႉၶဵင်ႇပၢင်လိူၵ်ႈတင်ႈ ပတ်းပိုၼ်ႉၸိုင်ႈမိူင်း မိူဝ်ႈပီ 1990 မိူဝ်ႈၼၼ်ႉ ၼႂ်းမိူင်းၸိုင်ႈတႆး လႆႈတီႈၼင်ႈၼမ်တီႈသုတ်းၼႆႉၼေႃႈ ပေႉပဵၼ်ထီႉၼိုင်ႈသေ ၼႂ်းမိူင်းၸိုင်ႈမိူင်းႁူမ်ႈတုမ်မိူင်းမၢၼ်ႈ သမ်ႉမႃးလႆႈဝႆႉထီႉသွင်ၼႆႉၼေႃႈ။ ဝၢႆးဢွင်ႇပေႉပၢင်လိူၵ်ႈတင်ႈ 1990 ၼၼ်ႉၼႃႇ ၸုမ်းသိုၵ်းမၢၼ်ႈယိုတ်းဢႃႇၼႃႇ သမ်ႉဢမ်ႇမွပ်ႈဢႃႇၼႃႇပၼ် 1993 ၼႆႉၼေႃႈ ၶဝ်ႈႁူမ်ႈပၢင်ၵုမ်လူင်ၸိူဝ်ႉၸၢတ်ႈ တေႃႇထိုင် 1996 ၽူႈၼမ်းပႃႇတီႇႁူဝ်သိူဝ် ထိုင်ဝႃႈတွၼ်ႈတႃႇ ၵူၼ်းၸိူဝ်ႉၶိူဝ်း ဢမ်ႇၸႂ်ႈမၢၼ်ႈ ဢမ်ႇမီးတိူဝ်ႉတၢင်းတူၵ်း လၢတ်ႈႁၼ်ထိုင်သင် ဢမ်ႇမီးလွင်ႈၽဵင်ႇပဵင်းၼႆသေ ထွၼ်တူဝ်ဢွၵ်ႇပၢင်ၵုမ်လူင်ၸိူဝ်ႉၸၢတ်ႈ ဢၼ်ၶဵၼ်တႅမ်ႈ ယုင်ႈယၢင်ႈၼေႃႈ ပိူင်ငဝ်ႈပိုင်းမိူင်းၼႆႉၼေႃႈ။ ဝၢႆးၼၼ်ႉမႃးၼႆႉၼေႃႈ သိုၵ်းယိုတ်းမိူင်း ႁႃတၢင်းၽိတ်းလၢႆလၢႆလွင်ႈ ထိုင်မႃး ပီ 2005 ၸင်ႇဢၢင်ႈလွင်ႈၶွတ်ႇၽွတ်ႈ ၶွင်ႇသီႇၵိူဝ်းၵုမ်ၸိုင်ႈတႆး မၢပ်ႇၼႄးၽူႈၼမ်းတႆးၵဝ်ႈၸဝ်ႈၼႆႉၼေႃႈ ဢၼ်ပႃးၸဝ်ႈၶုၼ်ထုၼ်းဢူး ၸဝ်ႈသိူဝ်ထႅၼ်ႈၼႆႉၼေႃႈ လုင်းၸၢႆးၼုတ်ႉ ၶဝ်ၸိူဝ်းၼႆႉ ၶိုင်ယႃႉမိူင်းႁူမ်ႈတုမ်တႅၵ်ႇ ယၢႆႈသေၼႆႉၼေႃႈ တီႉၺွပ်းၶဝ်ႈၶွၵ်ႈ ၵေႃႉလႂ် 75 ပီၼႆႉၼေႃႈ တေႃႇထိုင် 106 ပီၼႆႉၼေႃႈ။ ပူၼ်ႉဢွၵ်ႇၶွၵ်ႈမႃး 1 ပီ ပီ 2012 ၼႆႉၼေႃႈ ထိုင်မႃးပီ 2015 ၼႆႉၼေႃႈ ၼႂ်းၼႃႈပႃႇတီႇႁူဝ်သိူဝ်ၼေႃႈ ၶဝ်ႈလိူၵ်ႈတင်ႈၶိုၼ်း ထိုင်မႃးပၢင်လိူၵ်ႈတင်ႈပတ်းပိုၼ်ႉၸိုင်ႈမိူင်းၼႆႉၼေႃႈ မိူဝ်ႈပီ 2015 ၼၼ်ႉၼေႃႈ လႆႈတီႈၼင်ႈၼမ်သုတ်း 46 တီႈၼင်ႈၼေႃႈ ၼႂ်းမိူင်းၸိုင်ႈတႆး ပေႉၼမ်သုတ်း ပဵၼ်ထီႉသၢမ်ၼႆႉၼေႃႈ ငဝ်ႈငုၼ်း ၶလီႇသီႇ ၸိူဝ်ႉၶိူဝ်းတႆးၼႆႉၼႆႉၼေႃႈ မိူဝ်ႈလဵဝ် ႁူဝ်ပဝ်ႈပဵၼ်ၸဝ်ႈၶုၼ်ထုၼ်းဢူးၼႆႉၼေႃႈ ၵႅမ်ႁူဝ်ပဝ်ႈ ၸၢႆးၺုၼ်ႉလုၼ်ႇၼႆႉၼေႃႈ ၸၢႆးၼုတ်ႉၼႆႉၼေႃႈ ၵႅမ်ႁူဝ်ပဝ်ႈသွင် ပဵၼ်ၸဝ်ႈၶမ်းပိူင်ၾႃႉၼႆႉၼေႃႈ ဢမ်ႇၼၼ် ၶဵၼ်မွင်ႇၺုၼ်ႉၼႆႉၼေႃႈ ၽူႈပွင်ၵၢၼ် ၽူႈလွင်ႈလွင်ႈ ပဵၼ်ၸၢႆးလဵၵ်ႉ ငဝ်ႈငုၼ်းပၵ်းယူႇတီႈ ၵဵဝ်ႇ 26 ပီၼေႃႈ ၼိူဝ်သဵၼ်ႈတၢင်းပျေႃႇလႄႈ သဵၼ်ႈတၢင်းၸဝ်ႈၾႃႉၼႆႉၼေႃႈ ဝၢၼ်ႈတႆးၵဝ်ႇလၵ်း လႄႈ ဝဵင်းမႆႉယၢၼ်းၵုင်းၼေႃႈ ၼႂ်းတိူင်းတႃႈၵုင်ႈၼႆႉၼေႃႈ။ ဢၼ်ၼႆႉၵေႃႈ ၶမ်ႈၶိုၼ်းၼႆႉၼေႃႈ ၶႃႈၸၢႆးယွတ်ႈၼုမ်ႇၵေႃႈ ဢဝ်ၶၢဝ်ႇငၢဝ်းၼႆႉၼေႃႈ ၵဵဝ်ႇၵပ်းပႃႇတီႇၵၢၼ်မိူင်းႁဝ်းၶႃႈ ဢၼ်ပဵၼ်ပႃႇတီႇႁူဝ်သိူဝ်ၼႆႉၼေႃႈ ပႃႇတီႇတႆးႁဝ်းၶႃႈၼႆႉၼေႃႈ ပႃႇတီႇၸၢဝ်းၶိူဝ်းတႆးႁဝ်းၶႃႈ ပႃႇတီႇႁူဝ်သိူဝ် SNLD ၼႆႉၼေႃႈ။ ဢၼ်ၼႆႉၵေႃႈ ၵေႃႇတင်ႈမႃး ၶၢဝ်းတၢင်း 31 ပီယဝ်ႉၼႆႉၼေႃႈ ပီႈၼွင်ႉၽူႈပၼ်ႁႅင်း။ ပႃႇတီႇႁူဝ်သိူဝ် လႆႈၵေႃႇတင်ႈမႃး မိူဝ်ႈပီ 1988 ၼႆႉၼေႃႈ ၵေႃႈတေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ 31 ပီၼႆႉၼေႃႈ ပီႈၼွင်ႉၽူႈပၼ်ႁႅင်း တီႈပႃႇတီႇပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆးႁဝ်းၶႃႈ ၸိုဝ်ႈႁွင်ႉဝႃႈ ပႃႇတီႇႁူဝ်သိူဝ်ၼႆႉၼေႃႈ SNLP ၼႆႉၼေႃႈ ၵေႃႇတင်ႈပႃႇတီႇၵၢၼ်မိူင်းမႃး 31 ပီၼႆႉၼေႃႈ ဢေႃႈၶႃႈ။ ဢၼ်ၼႆႉၵေႃႈ ဢဝ်ၶၢဝ်ႇ ပႃႇတီႇၵၢၼ်မိူင်းႁဝ်းၶႃႈၼႆႉၼေႃႈ ပႃႇတီႇႁူဝ်သိူဝ်ၼႆႉၼေႃႈ ၵေႃႈမႃးဢုပ်ႇမႃးလၢတ်ႈၼႄ ပီႈၼွင်ႉၽူႈပၼ်ႁႅင်း ၶၢဝ်ႇၸၢႆးယွတ်ႈၼုမ်ႇၼႆႉၼေႃႈ တၢင်းၾဵတ်ႉပုၵ်ႉၵေႃႈလီၼႆႉ တၢင်းယူႇထုပ်ႉၵေႃႈလီၼႆႉၼေႃႈ ႁႂ်ႈလႆႈထွမ်ႇလႆႈငိၼ်းၵၼ်ၼႆႉၼေႃႈ ဢေႃႈၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉ ၼႂ်းမိူဝ်ႈၼႆႉၵေႃႈ လႆႈဝႃႈပဵၼ်ၶၢဝ်ႇယႂ်ႇၼႆႉၼေႃႈ ၵဵဝ်ႇၵပ်းတပ်ႉသိုၵ်းၸိုင်ႈတႆး RCSS SSA ၼႆႉၼေႃႈ ၸွမ်သိုၵ်းလူင်ယွတ်ႈသိုၵ်း ဢွၵ်ႇမႃး ပိုၼ်ၽၢဝ်ႇၼႆႉၼေႃႈ ၵဵဝ်ႇၵပ်းလွင်ႈ ဢမ်ႇလႆႈၵႂႃႇႁူမ်ႈပၢင်ၵႅဝ်ႈ တီႈၼေႇပျီႇတေႃႇၼႆႉၼေႃႈ ဝၼ်းထီႉ 28 တီႈတေမႃးထိုင်ၼႆႉၼႆႉၼေႃႈ ၵဵဝ်ႇလူၺ်ႈလွင်ႈ ၸွမ်သိုၵ်းလူင်ယွတ်ႈသိုၵ်းၼႆႉၼေႃႈ ၵေႃႈဢမ်ႇလႆႈၵႂႃႇႁူမ်ႈပွႆးပၢင်ၵႅဝ်ႈ ၶွပ်ႈၶူပ်ႇ 4 ပီၼႆႉၼေႃႈ ၸုမ်းလူင်းလၢႆးမိုဝ်း NCA ဢၼ်မီးဝႆႉ 10 ၸုမ်း ဢၼ်ပႃးၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS SSA ၼႆႉၼေႃႈ ၵွပ်ႈၼၼ်လႄႈၼႆႉ ဝၼ်းမိူဝ်ႈၼႆႉၵေႃႈ တေလႆႈႁၼ်ၶၢဝ်ႇၼႂ်းၾဵတ်ႉပုၵ်ႉလႄႈ ယူႇထုပ်ႉ တင်းၼမ်ၼႆႉၼေႃႈ တီႈၵႂႃႇဢဝ်ၶၢဝ်ႇၼႆႉၼေႃႈ ဢမ်ႇဝႃႈပဵၼ်ၶၢဝ်ႇထႆး ၶၢဝ်ႇမၢၼ်ႈၵေႃႈမီးၼႆႉၼေႃႈ ၶၢဝ်ႇတႆးႁဝ်းၵေႃႈတင်းၼမ်ၼႆႉၼေႃႈ ၵႂႃႇဢဝ်ၶၢဝ်ႇတီႈ ႁူဝ်ပဝ်ႈလူင်ၶႃႈ ၸွမ်သိုၵ်းလူင်ယွတ်ႈသိုၵ်းၼႆႉၼေႃႈ ၵေႃႈလႆႈဢွၵ်ႇၶေႃႈပိုၼ်ၽၢဝ်ႇၼႆႉၼေႃႈ ၵဵဝ်ႇၵပ်းလွင်ႈ ဢမ်ႇလႆႈၵႂႃႇႁူမ်ႈပၢင်ၵႅဝ်ႈၼႆႉၼေႃႈ တီႈၼေႇပျီႇတေႃႇၼႆႉၼေႃႈ ဝၼ်းထီႉ 28 ၼႆႉၼေႃႈ ၵေႃႈပဵၼ်ဝၼ်းၽုၵ်ႈၼႆႉၼႆႉၼေႃႈ ၵွပ်ႈၼၼ်လႄႈၼႆႉ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇသပ်းလႅင်းၼႆႉၼေႃႈ လွင်ႈဢမ်ႇလႆႈၵႂႃႇႁူမ်ႈပၢင်ၵုမ်တီႈၼေႇပျီႇတေႃႇၼႆႉၼေႃႈ ဝၼ်းထီႉ 28 ဝၼ်းၽုၵ်ႈၼႆႉၼႆႉၼေႃႈ ၵေႃႈဝႃႈ မိူဝ်ႈၵွၼ်ႇၼႃႈၼႆႉၼႆႉၼေႃႈ ၸွမ်သိုၵ်းလူင်ယွတ်ႈသိုၵ်းၼႆႉၼေႃႈ ၵေႃႈလႆႈဝၢင်းၽႅၼ်ၼႆႉၼေႃႈ ဝႃႈတေဢွၵ်ႇမိူဝ်းတၢင်းႁူဝ်မိူင်း ၵေႃႈမိူဝ်းတၢင်းလၢင်းၶိူဝ်း မိူင်းပၼ်ႇၼႆႉၼေႃႈ ၵေႃႈၶိုၼ်ႈၵႂႃႇတၢင်းတွင်ႇၵျီး ယဝ်ႉၵေႃႈၸင်ႇၵွႆႈၵႂႃႇ တီႈၼေႇပျီႇတေႃႇၼႆႉၼေႃႈ ၵူၺ်းၵႃႈ ၽၢႆႇသိုၵ်းမၢၼ်ႈၶဝ်ၼႆႉၼေႃႈ ဢမ်ႇပၼ်ၶႂၢင်ႉၼႆႉၼေႃႈ ၵေႃႈသိုၵ်းမၢၼ်ႈၶဝ်ႁႄႉႁၢမ်ႈဝႆႉၼႆႉၼေႃႈ ဢမ်ႇပၼ်ဢွၵ်ႇမိူဝ်း သဵၼ်ႈတၢင်းႁူဝ်မိူင်းၼႆႉၼေႃႈ မိူဝ်းတၢင်းလၢင်းၶိူဝ်း ယဝ်ႉၵေႃႈၵႂႃႇတၢင်းမိူင်းပၼ်ႇ ယဝ်ႉၵေႃႈၵႂႃႇထိုင်လွႆလႅမ်တွင်ႇၵျီးၼႆႉၼေႃႈ ၵွပ်ႈၼၼ်လႄႈၼႆႉ ၸွမ်သိုၵ်းလူင်ယွတ်ႈသိုၵ်းၼႆႉၵေႃႈ တေဢမ်ႇၵႂႃႇၶဝ်ႈႁူမ်ႈပၢင်ၵုမ်ၼႆႉၼေႃႈ ပၢင်ၵႅဝ်ႈ မၼ်းၸႂ်ႈပၢင်ၵုမ်ၼႆႉၼေႃႈ ၶႂၢင်ႉဝႆႉၼၼ်ႉၵေႃႈ ပၢင်ၵႅဝ်ႈတီႈၼေႇပျီႇတေႃႇၼႆႉၼေႃႈ ဝၼ်းၽုၵ်ႈၼႆႉၼႆႉ ဝၼ်းထီႉ 28 ၼႆႉၼေႃႈ ၵေႃႈဢမ်ႇပဵၼ်ၵႂႃႇယဝ်ႉၼႆႉၼေႃႈ ၵွပ်ႈၼၼ်လႄႈၼႆႉ မိူဝ်ႈၼႆႉၵေႃႈမီး ၼၵ်ႉၶၢဝ်ႇတၢင်းထႆးၵေႃႈမီးၼႆႉၼေႃႈ ၼၵ်ႉၶၢဝ်ႇထႆး ၼၵ်ႉၶၢဝ်ႇမၢၼ်ႈ ၼၵ်ႉၶၢဝ်ႇတႆးႁဝ်းၶႃႈၵေႃႈ လၢႆၶျွင်ႈၼႆႉၼေႃႈ ၵေႃႈ ၵႂႃႇထမ်းၶၢဝ်ႇၵၼ်ၼႆႉၼေႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇၸွမ်သိုၵ်းလူင်ယွတ်ႈသိုၵ်းၼႆႉၼေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS SSA ၼႆႉၼေႃႈ ၵေႃႈလႆႈဢွၵ်ႇၶေႃႈပိုၼ်ၽၢဝ်ႇ ၼႂ်းဝၼ်းမိူဝ်ႈၼႆႉၼႆႉၼေႃႈ လွင်ႈၸွမ်သိုၵ်းလူင်ယွတ်ႈသိုၵ်းၼႆႉၼေႃႈ ဢမ်ႇလႆႈၵႂႃႇႁူမ်ႈပွႆးပၢင်ၵႅဝ်ႈတီႈၼေႇပျီႇတေႃႇယဝ်ႉၼႆႉၼေႃႈ ဢေႃႈၶႃႈ။ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈၼေႃႈ ၵေႃႈတေယွၼ်းလိူဝ်ဝႆႉၵႃႈၼႆႉၵွၼ်ႇၼႆႉၼေႃႈ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၼႆႉၼေႃႈ ဢေႃႈၶႃႈ မႂ်ႇသုင်ၶႃႈ။